ဢေႃႈၶႃႈ မႂ်ႇသုင်ၵေႃႈ ၶႃႈၵူႈၵေႃႉၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ၸၢႆးၼုမ်ႇၶိူဝ်းၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးသွၼ်ပၼ် ဢူၺ်းၵေႃႉၶဝ် ၸိူဝ်းဢၼ်ၶႃႈလႆႈသွၼ်ၵႂႃႇ လႆႈသွၼ်ၵႂႃႇ လွင်ႈလႆႈပိုတ်ႇ ယူႇထုပ်ႉ ၶႃႈၼေႃႈ။ ပဵၼ်ပိူဝ်ႈဝႃႈ မၼ်းပႆႇယဝ်ႉတူဝ်ႈမူတ်းလႄႈ မိူဝ်ႈၼႆႉ ၶႃႈတေမႃးသွၼ်ပၼ်ထႅင်ႈ လွင်ႈလႆႈယိုၼ်းယၼ်ၶျွင်ႈႁဝ်း ၼႂ်းယူႇထုပ်ႉ ၶႃႈၼေႃႈ။ ဝႃႈဢဝ်မၢႆၾူၼ်း ယိုၼ်းယၼ်ၶျွင်ႈႁဝ်းၶႃႈၼေႃႈ ႁႂ်ႈမၼ်းပိုတ်ႇသၢင်ႈလႆႈ လႆႈၵမ်းလဵဝ်ၶႃႈ။ ဝၼ်းၼႆႉ ႁဝ်းၶႃႈ တူၺ်းၸွမ်းၵၼ်ၶႃႈၼေႃႈ။ မိူဝ်ႈႁဝ်းၶႃႈ ပႆႇလႆႈၵႂႃႇတူၺ်းၼႆၼႆ ယွၼ်းႁႂ်ႈၵေႃႉၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈၸၢႆးၼုမ်ႇၶိူဝ်းသဵင်ဝႃႈၼေႃႈ။ ႁႂ်ႈၵေႃႉၶဝ်တေလႆႈ ႁၼ်ထႅင်ႈၶလိပ်ႉမႂ်ႇမႂ်ႇ တင်းၼမ်ၶႃႈၼေႃႈ။ ႁႂ်ႈၵေႃႉၶဝ် တေဢမ်ႇၽၢတ်ႇၶလိပ်ႉမႂ်ႇမႂ်ႇၼၼ်ႉၶႃႈ။ တွၼ်ႈတႃႇႁႂ်ႈၵေႃႉၶဝ် ၸိူဝ်းၶဝ်ႈမႃးမႂ်ႇမႂ်ႇၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းပၼ်သေၵမ်းၶႃႈၼေႃႈ။ ႁဝ်းၶႃႈၵေႃႈ တူၺ်းၸွမ်းၵၼ်ၶႃႈ ၵေႃႉၶဝ်ၶႃႈ။ ဢေႃႈၶႃႈ သင်ၸိူဝ်ႉၶႃႈ မႃးတီႈၼႃႈၾူၼ်းယဝ်ႉၶႃႈၼႃႈ ႁႂ်ႈၵေႃႉၶဝ် တဵၵ်းၶဝ်ႈပၼ်တီႈၼႆႈၶႃႈၼေႃႈ။ တီႈၼႆႈၶႃႈၼေႃႈ တီႈၼႆႈၶႃႈ တဵၵ်းၶဝ်ႈပၼ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် မႃးၶဵၼ်ဝႃႈ youtube.com ၼႆၶႃႈၼေႃႈ ၵေႃႉၶႃႈၼေႃႈ။ တဵၵ်းၶဝ်ႈၼႂ်း youtube.com ၶႃႈ။ တဵၵ်းၶဝ်ႈမႃးယဝ်ႉၼႆ ၼႃႈတႃမၼ်းတေမိူၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈၸႂ်ႉ ၶွမ်ႇပိဝ်ႇတိူဝ်ႇၼၼ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၸႂ်ႉၶွမ်ႇပိဝ်ႇတိူဝ်ႇၼၼ်ႉၶႃႈ။ ႁႂ်ႈၵေႃႉၶဝ်ၶဵၼ်ၸွမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈတေဢဝ်လိင်ႉဢၼ်ၼႆႉ ပွႆႇဝႆႉပၼ်တၢင်းတီႈတႂ်ႈၶေႃႈဝီႇတီႇဢူဝ်ႇၶႃႈၶႃႈၼေႃႈ။ ဢူၺ်းၵေႃႉၶဝ် ၼဵၵ်းၶဝ်ႈတီႈၼႆႈၵေႃႈလႆႈၶႃႈ။ ဢူၺ်းၵေႃႉၶဝ် ႁဵတ်းမႂ်ႇမႂ်ႇၼၼ်ႉၶႃႈၼေႃႈ။ ဢၢႆႈမီးၼၼ်ႉၶႃႈ။ ၸိုဝ်ႈဝႃႈ မႃးၼႃႈၼႆႉ ၸိူင်ႉၼႆယဝ်ႉၼႆ ႁႂ်ႈၵေႃႉၶဝ် ၸၼ်မႃးၸမ်ၸမ်ၶႃႈၼေႃႈ။ ၵေႃႈမႃးတဵၵ်းတီႈၼႆႈၶႃႈ တီႈႁၢင်ႈႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် မႃးၼဵၵ်းပၼ်တီႈဢၼ်ဝႃႈ တီႈၼႆႈၶႃႈၼေႃႈ ၶျွင်ႈၶွင်ၶုၼ်ၼႆႉၶႃႈၼေႃႈ။ တဵၵ်းၶဝ်ႈပၼ်တီႈၼႆႈၶႃႈ။ မၼ်းတေမႃးၼႃႈတႃၸိူင်ႉၼႆၶႃႈၼေႃႈ။ ႁႂ်ႈၵေႃႉၶဝ် မႃးၼဵၵ်းပၼ်တီႈဝႃႈ ပပ်ႉတႅင်ႇၶျွင်ႈၼႆႉၶႃႈၼေႃႈ။ တဵၵ်းၶဝ်ႈပၼ်တီႈၼႆႈၶႃႈ ၵေႃႉၶႃႈ။ ပႂ်ႉၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မၼ်းမႃးၼႃႈတႃၸိူင်ႉၼႆၼႆ ႁႂ်ႈၵေႃႉၶဝ် မႃးတဵၵ်းပၼ်တီႈၼႆႈၶႃႈၼေႃႈ။ တီႈတႂ်ႈၼႆႈၶႃႈ တီႈၼႆႈၶႃႈၼေႃႈ။ ႁႂ်ႈၵေႃႉၶဝ် မႃးလိူၼ်ႈၸၼ်မႃးၸမ်ၸမ်ၼႆၵေႃႈ မၼ်းတဵၵ်း ၸၼ်တေမီးႁၼ်ႁၢင်ႈမၢၵ်ႇလေႃႉဢၼ်ၼိုင်ႈၼႆၶႃႈၼေႃႈ။ တဵၵ်းပၼ်တီႈၼႆႈၶႃႈ။ တီႈၼႆႈၼႆႉၼႆ ႁႂ်ႈၵေႃႉၶဝ် မႃးလိူၵ်ႈပဵၼ် ထူဝ်းပႆၼႆၶႃႈၼေႃႈ ၼင်ႇပၼ်ၼႆၶႃႈၼေႃႈ။ ႁႂ်ႈၵေႃႉၶဝ် မႃးၼဵၵ်းပဵၼ်ငိုၼ်းထႆးၶႃႈၼေႃႈ။ ႁႂ်ႈၵေႃႉၶဝ် မႃးဢဝ်ၼႆၶႃႈၼေႃႈ ၼႆၶႃႈၼေႃႈ တီႈၼႆႈၶႃႈ။ ၵေႃႈတေၶဵၼ်ဝႃႈ ပၢတ်ႇၼႆၶႃႈၼေႃႈ။ ဢဝ်ၼႆမႅၼ်ႈယဝ်ႉၶႃႈၼေႃႈ။ ၵေႃႉၶဝ်မႃးဢဝ်ၼႆသေ ယဝ်ႉၵေႃႈမႃးၼဵၵ်းပၼ်ၼင်ႇပၢတ်ႇသွင်ၼႆၶႃႈ ၶျွင်ႈၼႆၶႃႈၼေႃႈ။ ပေႃးမႃးၶျွင်ႈယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈၼေႃႈ ၼင်ႇပၢတ်ႇသွင်ၼႆၶႃႈ တီႈၼႆႈၶႃႈ။ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈၼေႃႈ။ ပဵၼ်ပိူဝ်ႈဝႃႈ ယူႇထုပ်ႉႁဝ်းၼႆႉ ဢမ်ႇလႆႈႁဵတ်းမႃးတႃႇလုၵ်ႈဢွၼ်ႇ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈ။ ပေႃးယဝ်ႉယဝ်ႉၼႆ ၵေႃႉၶဝ်မႃးၼဵၵ်းပၼ်တၢင်းၼႆႈၶႃႈၼေႃႈ ပၢတ်ႇသၢမ်ၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းတီႈၼႆႈၶႃႈၼေႃႈ ၾိဝ်းၸိူဝ်ႇၶၼ်ႈၵၢင်ၼႆႉၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်း ယိုၼ်းယၼ်မၢႆလဵၵ်ႈထူဝ်းရသပ်းတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ တေၸွမ်းၵၼ်ၶႃႈ တေၶဝ်ႈၼႂ်း ၵူးၵိူဝ်ႇ ၶရူမ်း ၶႃႈၼေႃႈ။ ယဝ်ႉၵေႃႈ ႁႂ်ႈၶဝ်သႂ်ႇပၼ်မၢႆလဵၵ်ႈထူဝ်းရသပ်းၶႃႈၼေႃႈ။ ၶဝ်တေသႂ်ႇမၢႆလဵၵ်ႈထူဝ်းရသပ်းၶႃႈ ၵမ်းၶႃႈၼေႃႈ။ ပဵၼ်ပိူဝ်ႈဝႃႈၼႆ လႆႈၶႃႈ တဵမ်ၼႆႉၵေႃႈ ၶဝ်ၵေႃႈ မၢႆလဵၵ်ႈထူဝ်းရသပ်းၼၼ်ႉလႄႈ။ ဢေႃႈၶႃႈ ၼႆႉၶႃႈၼေႃႈ ႁဝ်းၶႃႈသႂ်ႇမၢႆလဵၵ်ႈထူဝ်းရသပ်းႁဝ်းသေ ယဝ်ႉၵေႃႈမႃးတီႈၼႆႈၶႃႈၼေႃႈ လပ်ႉရႁတ်ႉၼႆႉၶႃႈၼေႃႈ သႂ်ႇႁႂ်ႈမၼ်ႈၶႃႈၵေႃႈၶႃႈ ယဝ်ႉၵေႃႈၶဝ်ႈပႂ်ႉရႁတ်ႉႁူၵ်းတူဝ်ၶႃႈၼေႃႈ ၶဝ်သူင်ႇမႃးၼႆႉၶႃႈ သွင် တီႈၼႆႈၶႃႈၼေႃႈ ၶဝ်လႆႈသူင်ႇမႃးၶႃႈၼေႃႈ တူၺ်းၶႃႈ တူၺ်းၶႃႈ 249197 ၼႆႉၶႃႈၼေႃႈ။ ၼႆႉၵေႃႈ သႂ်ႇမႃးၼႆႉၶႃႈၼေႃႈ 249197 ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းလဵၵ်ႉ ၸိူဝ်းမၼ်းမၢၼ်ႇ ယဝ်ႉၵေႃႈ မၼ်းလဵၵ်ႉသူင်ႇဢွၵ်ႇမႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ဝႃႈ ယိုၼ်းယၼ်မၢႆလဵၵ်ႈထူဝ်းရသပ်းလႅဝ်း ၼႆၶႃႈၼေႃႈ။ ยินดีด้วย หมายเลขโทรศัพท์ของคุณได้รับการยืนยันแล้ว ၼႆၶႃႈၼေႃႈ။ မႃးၸိူင်ႉၼႆယဝ်ႉၵေႃႈ ပဵၼ်ဢၼ်ယဝ်ႉၵႂႃႇယဝ်ႉၶႃႈ။ ၼူၵ်ႉဢွၵ်ႇဢၼ်ၼႆႉၶိုၼ်းၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းၶိုၼ်းတီႈၼႆႈၶႃႈ တီႈၶျွင်ႈႁဝ်းၼႆႉၶႃႈၼေႃႈ။ ႁႂ်ႈၵေႃႉၶဝ်မႃးတဵၵ်းတီႈပပ်ႉတႅင်ႇၶျွင်ႈၼႆႉထႅင်ႈၵမ်းၼိုင်ႈၶႃႈ။ ႁဝ်းၶႃႈၵေႃႈ ၶိုၼ်းတီႈမိူဝ်ႈၵႆႈၼၼ်ႉၶႃႈၼေႃႈ။ ႁႂ်ႈၵေႃႉၶဝ်တူၺ်းၵႂႃႇၸွမ်းၶႃႈလွႆးလွႆးၶႃႈ။ မႃးတဵၵ်းၶိုၼ်းတီႈႁၢင်ႈမိူဝ်ႈၵႆႈၼႆႉၶႃႈၼေႃႈ။ ထိုင်ၸိုဝ်ႈဝႃႈ ႁဝ်းၶႃႈလႆႈယိုၼ်းယၼ်မၢႆလဵၵ်ႈထူဝ်းရသပ်းႁဝ်းယဝ်ႉၼႆၵေႃႈ ပ မႃးတဵၵ်းပၼ်ႁႂ်ႈၼႆၶိုၼ်းၼိုင်ႈၶႃႈၼေႃႈ။ မႃးတဵၵ်းၶိုၼ်းၼိုင်ႈၵမ်းၶႃႈ။ တီႈၼႆႈၶႃႈ ပိုတ်ႇယဝ်ႉၶႃႈၼေႃႈ။ မီးႁဵတ်းၶိုၼ်းမႂ်ႇမႂ်ႇ ႁႂ်ႈမၼ်းၶိုၼ်းမိူၼ်မိူဝ်ႈၵႆႈၼၼ်ႉၶိုၼ်းၼၼ်ႉၶႃႈ။ ယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈ။ တီႈဢၼ်ဝႃႈပၼ်းထိုၵ်းၼႆႉၶႃႈၼေႃႈ မႃးၼဵၵ်းၼႆႉၶႃႈ။ ၶႃႈၼဵၵ်းပၼ်းထိုၵ်း ပၼ်းထိုၵ်းယဝ်ႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈႁၢင်ႈငိုၼ်းၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ တီႈၼႆႈၶႃႈ ၼႆႉၶႃႈၼေႃႈ။ ႁႂ်ႈၵေႃႉၶဝ်လႆႈႁၼ်ယူႇၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းတီႈႁၼ်ဝႃႈ ၽူႈတိတ်းတၢမ်း တွင်ႈမီး 1000 ၵူၼ်းၼႆႉ တွင်ႈမီး 1000 ၵေႃႉၶႃႈၼေႃႈ။ မၼ်းတိတ်းတၢမ်းဝႃႈ တွင်ႈမီး 1000 တွင်ႈမီး 1000 ၶႃႈ။ ယဝ်ႉၵေႃႈ ၼႂ်းဝေႇလႃးၼႂ်းၵၢၼ်လပ်ႉၸူမ်း ပႅပ်ႇသႃႇထႃႇရၼ ၼႆႉၶႃႈၼေႃႈ တီႈၼႆႈၼႆႉ တွင်ႈမီး 4000 ၸူဝ်ႈမူင်းၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးပိုတ်ႇပၼ်တီႈၼႆႈၶႃႈ။ ႁႂ်ႈၵေႃႉၶဝ်ၶႃႈ แจ้งเตือนเมื่อฉันมีสิทธิ์ ၼႆႉၶႃႈၼေႃႈ။ ႁႂ်ႈၵေႃႉၼဵၵ်းပၼ်ႁႂ်ႈၼႆၶႃႈ။ ၼႆႉၶႃႈၼေႃႈ သင်ၸိူဝ်ႉမၼ်းမႃးပဵၼ်သီၶဵဝ်ယဝ်ႉၵေႃႈ လဝ်ႈၸႃႇသူင်ႇမၢႆ လဝ်ႈၸႃႇသူင်ႇဢီးမေးလ် แจ้งให้คุณทราบเมื่อคุณมีสิทธิ์เข้าร่วม ၼႆႉၶႃႈၼေႃႈ။ တီႈၼႆႈၶႃႈ သင်ၸိူဝ်ႉမၼ်းပဵၼ်ၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈလႆႈဢၼ်လဵပ်ႈလွႆးၵႂႃႇယဝ်ႉၶႃႈၼေႃႈ။ ပဵၼ်ဢၼ်ၶႅမ်ႉလဵပ်ႈၵႂႃႇယဝ်ႉၶႃႈ။ ၵၼ်တေႃႇ ဢူၺ်းၵေႃႉႁဝ်းၶဝ် ၶႂ်ႈႁဵတ်းယူႇထုပ်ႉ ၶႂ်ႈႁႃငိုၼ်းၼႂ်းယူႇထုပ်ႉ ပီ 2021 ၼၼ်ႉ ပဵၼ်ဢၼ်ယဝ်ႉလဵပ်ႈလွႆးၵႂႃႇယဝ်ႉၶႃႈၼေႃႈ။ မိူဝ်ႈဝၼ်းပူၼ်ႉမႃးၵေႃႈ ၶႃႈလႆႈႁဵတ်းၵႂႃႇလႄႈ ယဝ်ႉမူတ်းၼႆ ၶလိပ်ႉၼႆႉတႄႉ ပဵၼ်ဢၼ်ပိုတ်ႇယဝ်ႉလဵပ်ႈလွႆးလႄႈ သင်ၸိူဝ်ႉႁဝ်းၶႃႈ လွင်ႈဢဝ်ၶလိပ်ႉဝီႇတီႇဢူဝ်ႇလူင်းတႄႉတႄႉလႄႈ မၼ်းပေႃးၽၢၼ်ႇတီႈၼႆႈယဝ်ႉၵေႃႈယဝ်ႉၶႃႈ။ သင်ၸိူဝ်ႉၽၢၼ်ႇၵႂႃႇယဝ်ႉၼႆၵေႃႈ ဢူၺ်းၵေႃႉၶဝ် တေလႆႈငိုၼ်းၵႂႃႇယဝ်ႉၶႃႈၼေႃႈ။ ယွၼ်ႉဝႃႈ ၶလိပ်ႉၼႆႉၵေႃႈ ၶႃႈလႆႈသွၼ်ၵႂႃႇပဵၼ်ဢၼ်ယဝ်ႉ ၶႅမ်ႉမိတ်ႈလႅပ်ႈၵႂႃႇယဝ်ႉၶႃႈၼေႃႈ။ ဢူၺ်းၵေႃႉၶဝ် ယႃႇလိုမ်း ၵူတ်းလၢႆႉ ၵူတ်းတိတ်းတၢမ်း သေၵမ်းၶႃႈ။ မႂ်ႇသုင်ၶႃႈ။